မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ငဝ်းလၢႆးလူၵ်ႈလုမ်ႈၾႃႉၼႆၶႃႈဢေႃႈ။ ၼႂ်းပီ 2026 ၼႆႉ ႁဝ်းၶႃႈၼႆႉၵေႃႈ တေၶႂ်ႈႁူႉၶႃႈၼေႃႈဝႃႈ မိူင်းလႂ်ၼေႃႈ ဢၼ်တီႈတေပဵၼ်မႃး မိူင်းမႁႃႇဢမ်းၼၢတ်ႈလူၵ်ႈၼႆႉ ၸွင်ႇတေမီးလွင်ႈပဵၼ်ပၢႆးလႅၵ်ႈလၢႆႈႁိုဝ်ၼေႃႈ ဢႃႇၼႃႇၸၵ်ႉမိူင်းၼၼ်ႉမိူင်းၼႆႉ ပဵၼ်ႁိုဝ်ၽွင်ႈလႄႈ ၸိူင်ႉၼႆၶႃႈၼေႃႈ။ ၼႂ်းတွၼ်ႈၼႆႉ ႁဝ်းၶႃႈမႃးတူၺ်း ယုင်ႉၶၢပ်ႈလူင် ပၢႆးမၢၵ်ႈမီး မိူင်းဢၼ်ယႂ်ႇလိူဝ်သေပိူၼ်ႈသုတ်း ၼႂ်းလူၵ်ႈလုမ်ႈၾႃႉၼႆႉ ႁႃႈမိူင်းၼႆၶႃႈဢေႃႈ။ တေႃႇထိုင်ပီ 2026 ၶႃႈၼေႃႈ မိူင်းဢၼ်ပဵၼ်ဝႆႉမၢႆၼိုင်ႈၼႆႉၵေႃႈ ပဵၼ်မိူင်းဢမေႇရိၵႃႇၼႆၶႃႈဢေႃႈ။ ပေႃးဝႃႈႁဝ်းဢဝ်ပိူဝ်ႇသႅၼ်ႉမၼ်းဝႃႈၼႆၸိုင် ၵေႃႈတေမီးယူႇ 31.82 လၢၼ်ႉလၢၼ်ႉတေႃႇလႃႇၼႆၶႃႈ။ တေလႆႈဝႃႈ တိူဝ်းၶိုၼ်ႈမႃးၼႆႉတႄႉၵေႃႈၼႆ 2.1 ၼႆၶႃႈဢေႃႈ။ တေလႆႈဝႃႈ တေႃႇထိုင်မိူဝ်ႈလဵဝ်ၼႆႉၵေႃႈ ဢမေႇရိၵႃႇဢၼ်ဝႃႈၼၼ်ႉၼႆႉ ယင်းတိုၵ်ႉပဵၼ်မိူင်းပၢႆးမၢၵ်ႈမီး ၵႅၼ်ႇၶႅင်ႁႅင်းၵိုမ်းလႄႈ ယိုင်ႈယႂ်ႇတီႈသုတ်း မၢႆၼိုင်ႈ ၼႂ်းလူၵ်ႈလုမ်ႈၾႃႉ ဢၼ်ဝႃႈၼၼ်ႉယဝ်ႉၶႃႈ။ ထီႉသွင်ၼႆႉပဵၼ်ၶႄႇၶႃႈ 20.65 လၢၼ်ႉလၢၼ်ႉတေႃႇလႃႇၶႃႈ တိူဝ်းၶိုၼ်ႈမႃးထႅင်ႈ 4.2% ၼႆၶႃႈဢေႃႈ။ လွင်ႈတီႈဢၼ်ႁဵတ်းႁႂ်ႈပၢႆးမၢၵ်ႈမီးၶႄႇ တိူဝ်းၶိုၼ်ႈသၢင်ႈသုင်ယႂ်ႇမႃးၼႆႉၵေႃႈ တေပဵၼ်ၶိူင်ႈၸၢၵ်ႈၶႃႈၼေႃႈ ၼႂ်းဢေးသျႃးၼႆၶႃႈဢေႃႈ။ မိူၼ်ၸိူင်ႉၼင်ႇတီႈမိူင်းၶႄႇမိူဝ်ႈလဵဝ် ႁဝ်းၶႃႈၵေႃႈတေႁၼ်ၶႃႈၼေႃႈ ပိူၼ်ႈၵေႃႈၶူင်သၢင်ႈႁဵတ်းဢွၵ်ႇမႃး ၶိူင်ႈၸၢၵ်ႈဝႃႈ လူတ်ႉၵႃးဝႃႈ လူတ်ႉၶိူင်ႈဝႃႈ သင်ဝႃႈ ၸိူင်ႉၼႆ ႁဵတ်းၼႆၶႃႈဢေႃႈ။ ပေႃးဝႃႈမႃးတူၺ်းလွင်ႈတိူဝ်းၶိုၼ်ႈတႄႉၵေႃႈ တေလႆႈဝႃႈတိူဝ်းဝႆးၼႃႇၶႃႈၼေႃႈ။ ဢမေႇရိၵႃႇၼႆႉ တိူဝ်းယူႇ 2.1 ၼေႃႈ ၵူၺ်းၵႃႈၶႄႇၼႆႉ တိူဝ်းၶိုၼ်ႈမႃးၼႆႉ 4.2 ၼႆယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ထီႉသၢမ်ၼႆႉသမ်ႉပဵၼ် ၵျႃႇမၼီႇၶႃႈ။ ၵျႃႇမၼီႇၼႆႉ မီးယူႇတီႈ 5.33 လၢၼ်ႉတေႃႇလႃႇၼႆၶႃႈဢေႃႈ တိူဝ်းၶိုၼ်ႈမႃးထႅင်ႈ 0.9 ၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ဢိၼ်းတီးယႃးၶႃႈ ၶေႃႈထီႉသီႇၼႆႉ ဢိၼ်းတီးယႃးၼႆၶႃႈၼေႃႈ ယူႇတီႈ 4.51 လၢၼ်ႉလၢၼ်ႉတေႃႇလႃႇၶႃႈ။ လွင်ႈတိူဝ်းၶိုၼ်ႈမႃးၼႆႉသမ်ႉၼႆ ယူႇတီႈ 6.2% ၼႆၶႃႈဢေႃႈ။ တေလႆႈဝႃႈပဵၼ်မိူင်းတီႈဢၼ်ပၢႆးမၢၵ်ႈမီး တိူဝ်းၶိုၼ်ႈမႃးၼႆႉ ဝႆးတႄႉတႄႉ တိူဝ်းၶိုၼ်ႈမႃးႁႅင်းၼႃႇၵေႃႈဝႃႈလႆႈၼႆၶႃႈၼႃႇ။ ထီႉႁႃႈၼႆႉပဵၼ် ၵျႃႇပၢၼ်ႇၶႃႈ ယူႇတီႈ 4.46 လၢၼ်ႉလၢၼ်ႉတေႃႇလႃႇ တိူဝ်းၶိုၼ်ႈမႃးၼႆႉ 0.6 ၼႆၶႃႈဢေႃႈ။ ပၢႆးမၢၵ်ႈမီး တီႈမိူင်းၵျႃႇပၢၼ်ႇတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ မိူဝ်ႈၵႃႈၵွၼ်ႇပူၼ်ႉမႃး ပီပူၼ်ႉမႃးဝႃႈသင်ဝႃႈ ႁဵတ်းၸိူင်ႉၼႆတႄႉၵေႃႈ ဢိင်ၼိူဝ်ငဝ်းလၢႆးလၢႆလၢႆလွင်ႈႁဵဝ်ႇၵေႃႈ ႁဵတ်းႁႂ်ႈပၢႆးမၢၵ်ႈမီးၶဝ်ၼႆႉတႄႉၵေႃႈ မၼ်းပေႃးၶိုၼ်ႈႁႅင်းၵႃႈႁိုဝ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ဢၼ်တီႈလီသူၼ်ၸႂ်ၼႃႇ ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈၼႆ မိူင်းတီႈဢၼ်မၢၵ်ႈမီးတီႈသုတ်းၼႆၶႃႈ ဢမ်ႇလႆႈပႄႇဝႃႈ ၶိုၼ်ႈဝႆးတိူဝ်းဝႆးတီႈသုတ်းၼင်ႇၵဝ်ႇ ၸိူင်ႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇမိူင်းဢမေႇရိၵႃႇၶႃႈ ယႂ်ႇတီႈသုတ်းၶႃႈၼေႃႈ သုင်တီႈသုတ်း ၵူၺ်းၵႃႈဝႃႈ လွင်ႈတိူဝ်းၶိုၼ်ႈမႃးတႄႉၵေႃႈ တေလႆႈဝႃႈပဵၼ်ၸၼ်ႉပၢၼ်ၵၢင်ၼႆၶႃႈဢေႃႈ။ မိူင်းၶႄႇၶႃႈ ဢၼ်ၼႆႉတႄႉၵေႃႈ တေလႆႈဝႃႈတိူဝ်းၶိုၼ်ႈဝႆးၼေႃႈ။ ဢိၼ်းတီးယႃးၼႆႉတႄႉ တေလႆႈဝႃႈတိူဝ်းဝႆးတႄႉတႄႉဝႃႈဝႃႈ ၸိူင်ႉၼႆၼႃႇ။ ၵျႃႇမၼီႇလႄႈတင်း ၵျႃႇပၢၼ်ႇၼႆႉတႄႉၵေႃႈ တေလႆႈဝႃႈတိူဝ်းထိူင်းလိူဝ်သေပိူၼ်ႈယဝ်ႉ ၼႂ်း top 5 top 5 ၼၼ်ႉ ႁဵတ်းၼႆၶႃႈဢေႃႈ။ ၶေႃႈၵႂၢမ်းထၢမ်တႄႉၵေႃႈၼႆ 10 ပီသိုပ်ႇၼႆႉၵႂႃႇၼႆႉ ၽူႈလႂ်ၽႂ် တီႈတေယူႇၼႂ်း top 5 top 5 ၼႆႉၼေႃႈ ၼႆၶႃႈဢေႃႈ။ ပေႃးယဝ်ႉၵေႃႈ ၽူႈလႂ်ၽႂ် ဢၼ်တီႈတေလုတ်ႈၵႂႃႇၼႂ်း top 5 top 5 ၼႆႉ ႁဵတ်းၸိူင်ႉၼႆ။ ယဝ်ႉၵေႃႈ မိူင်းႁဝ်းၶႃႈလူး သမ်ႉတေႁိုဝ်ၶႃႈလႃႇၼႆ တေၵႂႃႇတၢင်းလႂ် တၢင်းသၢႆႉတၢင်းၶႂႃ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ ဢဝ်မႃးပိူင်ႈၼႄၼၼ်ႉၶႃႈၼႃႇၼေႃႈ ဝႃႈ တေၵႂႃႇတၢင်းလႂ် တေႁိုဝ်ၼႆ ၵွပ်ႈပိူဝ်ႈသင်လႄႈဝႃႈၼၼ်ၼႆ မိူင်းမႁႃႇဢမ်းၼၢတ်ႈၶဝ် ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ၶဝ်ၵေႃႈၶတ်းၸႂ်ႁူၺ်းၶႃႈ။ မိူၼ်ၸိူင်ႉဝႃႈ သူမႃးယူႇၾၢႆႇမိူင်းႁဝ်းလႄႈ သူမႃးယူႇၾၢႆႇမိူင်းႁဝ်းလႄႈ ဝႃႈသင်ဝႃႈၸိူင်ႉၼႆ ၼႆၼၼ်ႉၶႃႈၼႃႇ။ မၢင်မိူင်းတႄႉၵေႃႈ ပိူၼ်ႈၵေႃႈဢမ်ႇၶႂ်ႈယူႇၾၢႆႇတၢင်းလႂ်ၶႃႈၼေႃႈ ၵေႃႈၶႂ်ႈယူႇၶိုင်ႈၵၢင်မၼ်းၵူၺ်း။ ၵူၺ်းၵႃႈဝႃႈ မႁႃႇဢမ်းၼၢတ်ႈၶဝ်တႄႉၵေႃႈဝႃႈ သူလူဝ်ႇလႆႈတႅပ်းတတ်းပုတ်းၶၢတ်ႇ သူမႃးယူႇၾၢႆႇႁဝ်းလႄႈ မႃးယူႇၾၢႆႇႁဝ်းလႄႈ သင်သေၵႄႈၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းၼႂ်းတွၼ်ႈၼႆႉၶႃႈၼႃႇ မိူၼ်ၸိူင်ႉၼင်ႇၶႄႇၼႆႉ တိူဝ်းၶိုၼ်ႈမႃးၼႆႉ 4.2 ၼေႃႈ ၵေႃႈတေလႆႈဝႃႈတိူဝ်းဝႆး။ မၼ်းပဵၼ်ႁဵတ်းၸိူင်ႉၼႆၶႃႈၼႃႇ လွင်ႈပၢႆးမၢၵ်ႈမီး ဢၼ်တီႈပိူၼ်ႈၵဵပ်းႁွမ်တွမ်ၸူးၶေႃႈမုၼ်းၼႆႉ မၼ်းတေမီး 1 ပီ မိူၼ်ၼင်ႇဝႃႈ 1 ပီလႂ် 1 ပီလႂ်ၼႆ ၶိုၼ်ႈမႃးၵႃႈႁိုဝ် ၶိုၼ်ႈမႃးၵႃႈႁိုဝ် ႁဵတ်းၸိူင်ႉၼႆၶႃႈၼႆႉ။ တူဝ်ယၢင်ႇပိူင်တႅၵ်ႈမၼ်း မိူင်းဢၼ်ၼႆႉတႄႉၵေႃႈ ပၢႆးမၢၵ်ႈမီးၼႆႉတႄႉၵေႃႈ ပဵၼ်ဝႆႉမၢႆထီႉၼိုင်ႈယဝ်ႉ။ မိူၼ်ၸိူင်ႉဝႃႈ ပေႃးပီၼႃႈမႃးၼႆႉ သမ်ႉတေၶိုၼ်ႈထႅင်ႈၵႃႈႁိုဝ် ပီၼႆႉလူး ၶိုၼ်ႈထႅင်ႈၵႃႈႁိုဝ် ႁဵတ်းၼႆၼႃႇ။ မၢင်မိူင်းၵေႃႈ တိူဝ်းၶိုၼ်ႈ တိူဝ်းၶိုၼ်ႈ၊ မၢင်မိူင်းၵေႃႈ မိူၼ်ၵဝ်ႇ၊ မၢင်မိူင်းၵေႃႈ ဢမ်ႇၶိုၼ်ႈၼႆ မၼ်းပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈဢေႃႈ။ မိူၼ်ၼင်ႇ ဢိၼ်းတီးယႃးၵေႃႈ မႃးႁႅင်းၶႃႈၼေႃႈ ပီႈၼွင်ႉႁဝ်း ၶၢဝ်းတၢင်း 2-3 ပီၼႆႉၶႃႈၼႃႇ။ မိူၼ်ၼင်ႇ လွင်ႈၶူင်းၵၢၼ်ဢႃႇၵႃႇသၵၢင်ႁၢဝ်ၶဝ်ၵေႃႈ မီးလွင်ႈဢွင်ႇမၢၼ်ၶႃႈၼႃႇ ဢိၼ်းတီးယႃးၶဝ်ၼႆႉ။ လႄႈ မိူဝ်ႈလဵဝ်ၼႆႉ ၶဝ်ၼႆႉၵေႃႈ ၶတ်းၸႂ်ၶူင်သၢင်ႈယူႇတိၵ်းတိၵ်းယဝ်ႉၼႆဢေႃႈ။ မိူင်းမႁႃႇဢမ်းၼၢတ်ႈ ၶဝ်ၼႆႉၼႃႇ လိူဝ်သေဝႃႈ ၶဝ်ပူၵ်းပွင်လွၵ်းၵၢတ်ႇ လွင်ႈပၢႆးမၢၵ်ႈမီး တီႈမိူင်းၵူၼ်းယဝ်ႉ ၶဝ်သမ်ႉၶိုၼ်းၵႂႃႇ ၶႅင်ႇၵၼ်ထႅင်ႈ ပူၵ်းပွင် လွင်ႈၶိုၼ်ႈယႂ်ႇ လွင်ႈႁႃပိုၼ်ႉတီႈထႅင်ႈ ၼိူဝ်ဢႃႇၵႃႇသၵၢင်ႁၢဝ် ၼိူဝ်လိူၼ် ၼိူဝ်လၢဝ် ႁဵတ်းၸိူင်ႉၼႆထႅင်ႈ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၶေႃႈမုၼ်းဢၼ်ၼႆႉႁေလႄႈၼႆ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈ တၢင်းႁူႉတၢင်းႁၼ်ၶႃႈၼေႃႈ။ ၼႂ်းတွၼ်ႈၼႆႉတႄႉၵေႃႈ ၶႃႈလႆႈႁၢင်ႈႁႅၼ်းမႃး ပေႃးဝႃႈႁဝ်းၶႃႈႁဵတ်းၸိူင်ႉၼႆၸိုင် ဝႃႈၽဝၸၢတ်ႈပၢၼ်ႁဝ်းၶႃႈၼၼ်ႉ တေတိူဝ်းလီၶိုၼ်ႈပဵၼ်လၢႆသိပ်းပုၼ်ႈယဝ်ႉၼႆၶႃႈဢေႃႈ။ လူၺ်ႈတီႈႁဝ်းၶႃႈ ဢမ်ႇလူဝ်ႇလႆႈၵႂႃႇပိုင်ႈဢိင် ပူဝ်ႇသြႃႇ မႄႈၶေႃႉမႄႈၵဵဝ်ႇဢီႈသင် ဢမ်ႇလူဝ်ႇလႆႈၵႂႃႇပိုင်ႈဢိင်ၽႂ် လႄႈ ဢမ်ႇလူဝ်ႇလႆႈၵႂႃႇႁဵတ်းသင်ၼႆၶႃႈၼေႃႈ။ ၵူၺ်းႁဝ်းလူဝ်ႇလႆႈမေႃဝႆႉဝၢင်းၸႂ်ႁဝ်းၶႃႈၵူၺ်းၼႆၶႃႈ။ ၶေႃႈထီႉၼိုင်ႈ ႁႂ်ႈလႆႈသတိလွင်ႈသူပ်းၵႂၢမ်းၼႆဢေႃႈ။ မိူဝ်ႈၽွင်းတီႈႁဝ်းၶႃႈ ၸႂ်ၸႃႉၸႂ်လမ် တေႃးသဢွၵ်ႇယူႇၼၼ်ႉၼႆ ယႃႇပေလႃႈလီႈလႃႈလူင်ၵႂႃႇၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈ လႃႈလီႈလႃႈလူင်ၵႂႃႇယဝ်ႉၼႆ မၼ်းဢမ်ႇၸၢင်ႈဢဝ်ၶိုၼ်းလႆႈယဝ်ႉၸိူင်ႉၼႆၶႃႈၼႃႇ။ ၵၢၼ်တီႈႁဝ်းၶႃႈ ဢဝ်တေႃးသ မေႃးႁသေ လႃႈလီႈလႃႈလူင်ၵႂႃႇၼၼ်ႉၼႆ မၼ်းတေၸၢင်ႈႁဵတ်းႁႂ်ႈတိုၵ်ႉၶိုၵ်ႉႁဝ်းၶႃႈၶၢဝ်းယၢဝ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ လမ်ႇလွင်ႈလႄႈလွင်ႈယႂ်ႇတႄႉၶႃႈၼေႃႈ။ မၢင်ပွၵ်ႈႁဝ်းၶႃႈ ႁၼ်ၸိူင်ႉၼၼ်ၸိူင်ႉၼႆ ဢမ်ႇထုၵ်ႇၸႂ် ဢမ်ႇမႅၼ်ႈၸႂ်ၼႆ ႁဝ်းၶႃႈၵေႃႈတေ ၸႂ်ၸႃႉၸႂ်လမ်ႁေၵေႃႈ လႃႈလီႈလႃႈလူင်ၵႂႃႇၼႆၶႃႈၼေႃႈ။ ပေႃးပဵၼ်ၸိူင်ႉၼၼ်ၼႆ မၼ်းတေၸၢင်ႈႁဵတ်းႁႂ်ႈႁဝ်းၶႃႈၼၼ်ႉ လႆႈယၢပ်ႇၵမ်းလိုၼ်းၵေႃႈပဵၼ်လႆႈၼႆၶႃႈဢေႃႈ။ ၵွပ်ႈၼၼ်လႄႈ လူဝ်ႇလႆႈသတိၼမ်ၼမ်ၼႆၶႃႈဝႃႈ မိူဝ်ႈတေႃးသဢွၵ်ႇၼၼ်ႉၼႃႇ။ ၵမ်းၼႆႉ ၶေႃႈထီႉသွင်ၼႆ ယႃႇပေဝႆႉတူဝ်ႁႂ်ႈမၼ်းၸိုဝ်ႈၸႂ်ႈႁႅင်းၼႃႇဢႃႇလႃႇၼႆၶႃႈဢေႃႈ။ တၢင်းထႆးၶဝ်တႄႉၵေႃႈႁွင်ႉဝႃႈ เด่น ၼၼ်ႉၶႃႈၼႃႇၼေႃႈ ทำตัวเด่น ၼႆၶႃႈ။ ပေႃးဝႃႈႁဝ်းၶႃႈဝႆႉဝၢင်းတူဝ်ႁဝ်းၶႃႈၼႆ ႁဝ်းပဵၼ်ၵူၼ်းၵတ်ႉၵူၼ်းၶႅၼ်ႇ ၵူၼ်းၸိုဝ်ႈၸႂ်ႈ ၵူၼ်းႁၢင်ႈၼႃႇၼႆ ဢမ်ႇသင်ထုၵ်ႇၵေႃႈ မၼ်းၸၢင်ႈႁဵတ်းႁႂ်ႈၸၢင်ႈပဵၼ်ၽေးလႆႈ ႁဵတ်းၸိူင်ႉၼႆၶႃႈ။ တူၼ်ႈမႆႉၼႆႉ ပေႃးဝႃႈမၼ်းသိုဝ်ႈႁႅင်းၼႃႇဢႃႇလႃႇၼႆၸိုင် မၼ်းၸၢင်ႈၺႃးတတ်းၼႆၶႃႈဝႃႈ ပေႃးဝႃႈမၼ်းပႅၵ်ႇပိူင်ႈပိူၼ်ႈႁႅင်းၼႃႇဢႃႇလႃႇ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၵူၼ်းလၵ်းလႅမ်ၶဝ် သင်ၶဝ်ၸိူင်ႉၼႆၼႆႉ ၶဝ်ၵေႃႈတေဢမ်ႇပေႃးဢူတ်ႇပေႃးၸႂႃးၵႃႈႁိုဝ်ၼႆၼေႃႈ။ ၵဵပ်းၶူဝ်းၶွင်လီဝႆႉ ဢဝ်ဝႆႉၸႂ်ႉမိူဝ်ႈလမ်ႇလွင်ႈလွင်ႈယႂ်ႇၵႃႈၼၼ်ႉၵူၺ်း ဢမ်ႇၸႂ်ႈလႄႈဝႃႈ ဢဝ်ဢူတ်ႇဢဝ်ၼႄ ဢဝ်ၸႂႃးၼႄပိူၼ်ႈၼႆၶႃႈဢေႃႈ။ ၶေႃႈထီႉသွင်ၼႆႉၵေႃႈ မႅၼ်ႈတႄႉၶႃႈၼႃႇ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၵေႃႈဢမ်ႇႁူႉ။ မၢင်ပွၵ်ႈမၢင်လႂ်ၼႆႉၶႃႈ ပေႃးဝႃႈၼႄၾၢင်ႁၢင်ႈဝႃႈ ဢူဝ်း ၵတ်ႉၶႅၼ်ႇၼႃႇ ၸိုဝ်ႈၸႂ်ႈၼႃႇ ႁဵတ်းလႆႈလီၼႃႇ ဢႃႇလႃႇ ပေႃးဝႃႈၼႆၸိုင်ၼႆ ၵူၼ်းႁၵ်ႉၵေႃႈမီး ၵူၼ်းၸင်းၵေႃႈမီး ၵူၼ်းဢမ်ႇၼႃႇလူဝ်ႇၵေႃႈမီးၼၼ်ႉၶႃႈၼႃႇ။ ၵွပ်ႈၼၼ် လွင်ႈဢွင်ႇမၢၼ်ႁဝ်း လွင်ႈဢၼ်ႁဝ်းၶႃႈႁဵတ်းလႆႈႁႃႉသင်ႁႃႉ လႄႈၸိူင်ႉၼႆ ႁဝ်းၶႃႈၵဵပ်းသိမ်းဝႆႉ ဢမ်ႇပေႃးၼႄ ဢမ်ႇပေႃးၸႂႃးပိူၼ်ႈၼႃႇၵေႃႈ လီယူႇမိူၼ်ၵၼ်ၼႆၶႃႈၼေႃႈ။ မၼ်းတေလွတ်ႈၽေးၼႆၶႃႈဢေႃႈၼႃႇ။ ၵမ်းၼႆႉမႃးထႅင်ႈၶေႃႈထီႉသၢမ်ၶႃႈ ၸႂ်ႉသတိ ႁေၵေႃႈ ၵႄႈလိတ်ႈလွင်ႈၶွင်ႉၶမ် ဢမ်ႇၸႂ်ႈလႄႈဝႃႈ ၸႂ်ႉတေႃးသ မေႃးႁၼႆဢေႃႈ။ မိူဝ်ႈၽွင်းတီႈႁဝ်းၶႃႈ ၸႂ်ပိတ်းၸႂ်ပွတ်း ဢမ်ႇၼၼ်ၵေႃႈ ပဵၼ်ၵူၼ်းတီႈၸႂ်ပိတ်းၸႂ်ပွတ်း တေႃးသယႂ်ႇ တေႃးသလူင် ၸႂ်လမ်ငၢႆႈၼၼ်ႉၼႆ မၼ်းဢမ်ႇၸႂ်ႈလႄႈဝႃႈ တေၸုင်ၸၼ်ႁႂ်ႈႁဝ်းၶႃႈၼၼ်ႉ ပဵၼ်ၵူၼ်းမၢၵ်ႈမီးသထေးလူင်ၵႂႃႇၼႆၶႃႈဢေႃႈ။ ၵူၼ်းတီႈဢၼ်တေႃးသယႂ်ႇ သဵင်ဢူၼ်ႈဢၢၼ် မေႃးမႄး ဢမ်ႇပေႃးၸႂ် ဢမ်ႇလႆႈၸႂ်ႁၢင်ႈဢိတ်းၵေႃႈ ၸႂ်ၸႃႉၸႂ်လမ် လႃႇလႃႇပွင်ႇပွင်ႇၼၼ်ႉၶႃႈ။ ပေႃးႁဵတ်းၸိူင်ႉၼၼ်ၼၼ်ႉ မၼ်းဢမ်ႇၸႂ်ႈလႄႈဝႃႈ တေၵႄႈလိတ်ႈလွင်ႈၶွင်ႉၶမ်လႆႈၼႆၶႃႈဢေႃႈ။ မၼ်းၵူၺ်းတေႁဵတ်းႁႂ်ႈပဵၼ်လွင်ႈၶွင်ႉၶမ်ယႂ်ႇလူင်မႃးၵူၺ်းၼႆၶႃႈ။ သတိဢၼ်ဝႃႈၼၼ်ႉယဝ်ႉ လမ်ႇလွင်ႈၼႃႇ။ သတိၼႆႉ မၼ်းတေႁဵတ်းႁႂ်ႈႁဝ်းၶႃႈ ႁႃတၢင်းဢွၵ်ႇလႆႈၼႆၶႃႈ။ ႁႂ်ႈႁဝ်းၶႃႈ တွင်းဝႆႉၼႂ်းၸႂ်ယူႇတႃႇသေႇဝႃႈ ၵူၼ်းတီႈဢၼ်ၵုမ်းထိင်းတေႃးသတူဝ်ၸဝ်ႈၵဝ်ႇဢမ်ႇလႆႈၼၼ်ႉ ပဵၵ်ႉသမ်ႉဝႃႈ တေၵတ်ႉတေၶႅၼ်ႇတၢၼ်ႇႁိုဝ်ၵေႃႈ မၼ်းဢမ်ႇထူးသင်ၼႆၶႃႈဝႃႈၼေႃႈ။ ပေႃးဝႃႈပဵၼ်ၵူၼ်းၵေႃႉတီႈဢၼ်ၵုမ်းသတိတူဝ်ၸဝ်ႈၵဝ်ႇ ၵုမ်းတေႃးသတူဝ်ၸဝ်ႈၵဝ်ႇလႆႈၼၼ်ႉ ယဝ်ႉပဵၼ်ၵူၼ်းတီႈဢၼ်ၶိုင်ၶမ်ႈတႄႉတႄႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈပဵၼ်ၵူၼ်း မၼ်းလီၼၼ်ႉၶႃႈၼႃႇ။ ၵူၼ်းတီႈဢၼ်ၵုမ်းထိင်းတေႃးသ ၵုမ်းထိင်းၸႂ်တူဝ်ၸဝ်ႈၵဝ်ႇလႆႈၼၼ်ႉ မၼ်းတေႁဵတ်းႁႂ်ႈပဵၼ်ၵူၼ်းလီ ၵူၼ်းၵတ်ႉၵူၼ်းၵျႃႉ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ်ႇ ၵူၼ်းတင်းၼမ်ၵေႃႈတေၼပ်ႉယမ်ၼႆၶႃႈဢေႃႈ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၵေႃႈဢမ်ႇႁူႉၼႃႇ။ မၢင်ၵေႃႉၼႆႉ ၸိုဝ်ႈၸႂ်ႈၼႃႇၶႃႈၼေႃႈ ၼမ်ႉၵတ်ႉတၢင်းၶႅၼ်ႇၼႆႉ ၼမ်ၼႃႇၼႆ ၵူၺ်းၵႃႈဝႃႈ သမ်ႉမႃးၸိုဝ်ႈသဵင်လူႉ ယွၼ်ႉၵွပ်ႈပိူဝ်ႈဝႃႈ တေႃးသ ဢမ်ႇၵုမ်းထိင်းလႆႈတေႃးသတူဝ်ၸဝ်ႈၵဝ်ႇလႆႈ ဢၼ်ဝႃႈၼၼ်ႉယဝ်ႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။